ၵေႃႈတွင်ႈၵူတ်းႁႂ်ႈမၼ်းၵႆႉၼႃႇ။ ၵေႃႈငွၵ်း ၵေႃႈငွၵ်းဢၼ်ၼႆႉ။ ၵေႃႈငွၵ်း ၵေႃႈငွၵ်း ႁဵတ်းတိၵ်းတိၵ်းၼႃႇ။ တိုၵ်ႉၵႅၼ်ႇၶႅင် ၶႅင်လႅင်းလီၼႃႇ။ ႁဵတ်းသူၼ် ႁဵတ်းၸိူင်ႉၼႆ မၼ်းႁဵတ်းမူတ်းယဝ်ႉၼႃႇ။ တႄႇဝႃႈ ႁူၼၢႆးမွၼ်ႇတေၼူၵ်ႇၶႃႈၼႃႇ။ ပေႃးလၢတ်ႈၼႆႉ တေဢမ်ႇငိၼ်းႁႂ်ႈဢိတ်းဢဝ်ၶႃႈ။ မႃးသဵမ် တေႁႅင်ႈ တိၵ်းဢၢပ်ႇၼမ်ႉမႃးၶႃႈ ၼၼ်ႉၼႃႇ မႆႈၼႃႇဝႃႈ။ ၸႂ်လၢၼ်ႁဵတ်းသၢင်ႈတႅင်ႇၼႃႇ။ မႂ်ႇသုင်ၶႃႈ မိူဝ်ႈလဵဝ်ၼွင်ႉဢွမ်ၵေႃႈ မႃးယူႇၼႂ်းသူၼ်ၼၢႆးမွၼ်ႇၶႃႈၼႃႇ။ တေဢွၼ်မႃးတူၺ်းဝႃႈ ၼၢႆးႁဝ်းၽုၵ်ႇဢီႈသင်လၢႆလၢႆၼႆၶႃႈၼႃႇ။ ၼမ်တႄႉၶႃႈၼႃႇ ၼၢႆးႁဝ်းၽုၵ်ႇၼႂ်းသူၼ်ၼႆႉ။ ယဝ်ႉၵေႃႈ ၼႆႉၼွင်ႉဢွမ်ၵေႃႈ သိုဝ်ႉမႃးၵိၼ် 3500 ผักอบกรอบ ၼႆၶႃႈဝႃႈၼႆႉ ၵေႃႈသိုဝ်ႉမႃးမိူဝ်ႈၵႆႈ။ ဢူၺ်း ၼႆႉၶႃႈၼႃႇ ဢၼ်ၼႆႉတေပဵၼ်ၶဝ်ႈၶႄႇၶႃႈၼႃႇ။ ယဝ်ႉၶႃႈ ထႅင်ႈဢိတ်းၼႆႉလႄႈ ၵိၼ်ႁူင်း။ ဢေႃႈၶႃႈ မႃးတူၺ်းၸွမ်းၵၼ် တေဝႃႈ တေၼၢႆးမွၼ်ႇ တေ ၼၢႆးႁဝ်း တေၽုၵ်ႇဢီႈသင်လၢႆလၢႆၼႆၶႃႈၼႃႇ။ ၼၼ်ႉတေပဵၼ်ၶဝ်ႈၶႄႇ ဢၼ်ၼၼ်ႉတေပဵၼ်တႅင်ၶႃႈၼႃႇ။ ဢၼ်ၼၼ်ႉတေပဵၼ်တႅင်ၶႃႈၼႃႇ တႅင်။ ၼၼ်ႉတေႁဵတ်းသၢင်ႈတႅင်ၼႆၶႃႈ။ ဢၼ်ၼၼ်ႉတႄႉ တေလႆႈၵိၼ်ဢဝ်ၶႃႈ ဢၼ်ၼႆႉၶႃႈၼႃႇ။ ဢူဝ်ႈ ႁူင်းယႂ်ႇပီႈၸႂ်ဝႃႈ ပဵၼ်သွင်ႁူင်း ၼႆႉၶႃႈၼႃႇ။ ၶဝ်ႈၶႄႇ ၶဝ်ႈၶႄႇၵေႃႈ မူင်ႈမႃးၵိၼ်ၶႃႈၼႃႇ။ တူၺ်းလူမႆႈမၼ်း မူင်ႈမၼ်းတေၵႂႃႇမီးၼႂ်းလီပုၼ်ႉၼေႃႈၼႃႇ။ ဢၼ်ၼၼ်ႉတေပဵၼ်ထူႇလိၼ်ၶႃႈ ထူႇလိၼ်မိူင်းထႆးၼႆၶႃႈ။ ဢၼ်ၼႆႉၼႃႇ ၽုၵ်ႇမဵဝ်းဢိတ်းမဵဝ်းဢွတ်းဢေႃႈ။ ၵူၼ်းထဝ်ႈၵႆႉၼၼ်ႉၼႃႇ။ ၼႆႉသမ်ႉတေပဵၼ်သူၼ်ထူဝ်ႇၼဝ်ႈၶႃႈ။ ဝၢဝ်း ၶဝ်ႈၶႄႇပေႃးၵၢၼ်ႉၼၼ်ႉလႄႈၼႃႇ။ ဝၢဝ်း ၸဝ်ႈမွႆးၸိူဝ်းမႃးတူၺ်း မတ်ႉဝႆႉ ၼႆႉၶႃႈၼႃႇ။ ၼႆႉမၼ်းတေပဵၼ်ထူဝ်ႇၼဝ်ႈၶႃႈ ထူဝ်ႇၼဝ်ႈၼႂ်းမွၼ်ႇ ၼႆႉတေမီးၽၵ်းပၵ်းလႄႈၶႃႈၼႃႇ။ ဝၢဝ်း ထူဝ်ႇၼဝ်ႈၼႂ်းမွၼ်ႇၶႅမ်ႉၼႃႇ။ ၵူၼ်းထဝ်ႈ ၵႆႉဝႃႈၵႆႉဢဝ်ၶႃႈ။ ၼႆႉၶႃႈ ထူဝ်ႇၼဝ်ႈ ထူဝ်ႇၼဝ်ႈတႆး ဢၼ်ဝႃႈၼႆႉ ၼႆႉၵူၼ်းတွၵ်ႇၼူၵ်ႉ တၢင်းၼႆႉမၼ်းတေၽုၵ်ႇမၼ်းလႅင်ၼႆၶႃႈၼႃႇ။ ပေႃးလိူၼ် 11 ၸိူင်ႉၼႆ ပႆတၢင်ႇၶဵင်ႇတၢင်ႇၼႃႇ။ ပေႃးဝႃႈမၼ်းသဵင်ႈၵႂႃႇ မၼ်းဢီႈသင်ၵႂႃႇၼႆၵေႃႈ ၶိုၼ်းၽုၵ်ႇဢၼ်မႂ်ႇႁႂ်ႈၼႆလဵဝ်။ ဢၼ်ၼႆႉတေသႂ်ႇဝႆႉၶီႈမူၶႃႈၼႃႇ ၼေႃႈ။ ၽုၵ်ႇဢီႈသင်ၵေႃႈ ဢမ်ႇႁူႉၼႆမၼ်း။ တၢင်းပုၼ်ႉတေပဵၼ်ထူဝ်ႇၶႃႈၼႃႇ။ ဢၼ်ၼႆႉတေပဵၼ်ယုမ်ႇသူမ်ႈပလွင်ႇ ယုမ်ႇသူမ်ႈပလွင်ႇ ယုမ်ႇသူမ်ႈ။ ဢၼ်ၼႆႉသမ်ႉထူဝ်ႇမႅင်းၸီး ဢၼ်ၼၼ်ႉတေပဵၼ်ထူဝ်ႇဢီႈသင် ထူဝ်ႇဢၢႆႈၶၢၼ်ႉၼႆႉ မၼ်းလႆႈသႂ်ႇသၢင်ႈၼႃႇ။ ၵေႃႈတူၼ်ႈလဵၵ်ႉလဵၵ်ႉႁႂ်ႈၼႆႉ ၵေႃႈတေမၢၵ်ႇႁႂ်ႈၼႆႉ ထူဝ်ႇမႅင်းၸီး။